ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉ ယူႇၸွမ်းၶႃႈၶဝ် ၸၢႆးဝၼ်းထုၼ်း မိူင်းလၢႆးၶႃႈ ၶႃႈၼေႃႈ။ ၶႃႈၶဝ်တေမႃးၸၢမ်းၼႄတူၺ်းပီႈၼွင်ႉၶဝ် ဝႃႈ သူဝ်ႇလႃႇ ဢၼ်ၸုမ်ႇၼႆႉၼႆႉ မၼ်းၸႂ်ႉသင်လႆႈလၢႆလၢႆၼႆၶႃႈၼေႃႈ။ ၼႆႉၶႃႈ သူဝ်ႇလႃႇ 6 ၶႅပ်းၶႃႈ၊ သူဝ်ႇလႃႇ 6 ၶႅပ်း ၶႅပ်းသူဝ်ႇလႃႇ 6 ၶႅပ်းၼႆႉ မိူဝ်ႈလဵဝ်ၵေႃႈ လႅတ်ႇၵေႃႈ ႁိူၼ်းလပ်ႉလႅတ်ႇပႅတ်ႈယဝ်ႉၶႃႈၼေႃႈ။ ၵူၺ်းၵႃႈ လႆႈဝႆႉၶႃႈ ၵေႃႈသၢင်ႈဝႆႉၼႂ်းပီႇထီႇၽွင်ႈၼႆၶႃႈ။ ဢၼ်ၼႆႉ တေဢဝ်ၵႂႃႇတၢပ်ႈပၼ် ၽူႈၶႂ်ႈၸႂ်ႉၾႆးၶႃႈၼေႃႈ၊ ၽူႈသူၼ်ၸႂ်ၶႂ်ႈၸႂ်ႉၾႆးၼႆလႄႈ တေလႆႈႁၢင်ႈႁႅၼ်းၵႂႃႇတၢပ်ႈပၼ်ၶႃႈၼႆႉ။ မိူဝ်ႈလဵဝ်ၼႆႉ တေႃႇသၢႆမၼ်းၶဝ်ႈမႃးယဝ်ႉၼႆႉ ၼႆႉၶႃႈ မႃးၼႆႉၶႃႈၼေႃႈ၊ ၶဝ်ႈမႃးၼႂ်း ပွၵ်ႉၶွၼ်ႇထရူဝ်ႇ ၶွင်သူဝ်ႇလႃႇၼႆႉၶႃႈၼႃႇ။ မႃးၼႂ်းၼႆႉ မီး ပရဵၵ်ႉၵႃႇဢၼ်ၼိုင်ႈ ယဝ်ႉၵေႃႈ ႁႄႉၽႃႉၽႃႇၶႃႈၼေႃႈ၊ သိူတ်ႉပရူဝ်ႇထႅၵ်ႉသျိၼ်ႇၶႃႈၼႃႇ။ တူဝ်ၼႆႉ ယဝ်ႉၵေႃႈ ဢွၵ်ႇၵႂႃႇၼႆႉ ဢွၵ်ႇၵႂႃႇၼႆႉ ၵႂႃႇၶဝ်ႈၶိူင်ႈဢိၼ်ႇဝႃႇတိူဝ်ႇတူဝ်ၼႆႉၶႃႈ၊ ၶဝ်ႈၶိူင်ႈဢိၼ်ႇဝႃႇတိူဝ်ႇတူဝ်ၼႆႉ။ ယဝ်ႉၵေႃႈ မၼ်းတေသၢင်ႈ ဢိၼ်ႇဝႃႇတိူဝ်ႇတူဝ်ၼႆႉ တေသၢင်ႈ ယဝ်ႉမႃးသိမ်းဝႆႉၼႂ်းပီႇထီႇၼႆႉၶႃႈၼေႃႈ၊ မႃးၵဵပ်းၾႆးဝႆႉၼႂ်းပီႇထီႇၼႆႉ ပဵၼ်ပီႇထီႇ လီႇထီႇယမ်ႇ NMC 234 ဢႅမ်ႇၶႃႈ။ ပဵၼ်ရပူပ်ႇ 48 ဝူဝ်ႇၶႃႈၼေႃႈ။ ၼႆႉၶႃႈ သၢင်ႈဝႆႉၼၼ်ႉ မိူဝ်ႈလဵဝ် မီး 92% ၶႃႈၼေႃႈ။ ၼႆႉ ယဝ်ႉၵေႃႈ ဢဝ်ၶိုၼ်းဢဝ်ဢွၵ်ႇမႃးၽၢၼ်ႇပရဵၵ်ႉၵႃႇတူဝ်ၼိုင်ႈၶႃႈၼေႃႈ။ ပရဵၵ်ႉၵႃႇ MCCB ၼႆႉ 100 ဢႅမ်ႇၶႃႈ။ ပရဵၵ်ႉၵႃႇတႃႇၾႆး DC ၵမ်းသိုဝ်ႈၶႃႈၼႆႉ ၼႆႉၶႃႈၼႃႇ DC MCCB ၼႆႉၶႃႈ။ ၶိုၼ်းမႃးၶဝ်ႈၼႂ်းဢိၼ်ႇဝႃႇတိူဝ်ႇတူဝ်ၼႆႉၶႃႈ။ ယဝ်ႉၵေႃႈ မႃးလႅၵ်ႈလၢႆႈၾႆး DC ပဵၼ် AC ၶႃႈၼေႃႈ။ လႅၵ်ႈလၢႆႈလုၵ်ႉတီႈ 48 ဝူဝ်ႇ လႅၵ်ႈလၢႆႈဢွၵ်ႇမႃးပဵၼ် 220 ဝူဝ်ႇၼႃႇ။ တႃႇဢဝ်ၸႂ်ႉၼႂ်းႁိူၼ်းႁဝ်းၵူႈမဵဝ်းမဵဝ်းၶႃႈၼေႃႈ၊ ၶိူင်ႈၸႂ်ႉၾႆးၾႃႉၼႂ်းႁိူၼ်းၵူႈမဵဝ်းမဵဝ်းၼႃႇ။ မႃးလႅၵ်ႈလၢႆႈၼၼ်ႉၼႃႇ ယဝ်ႉၵေႃႈ ဢွၵ်ႇမႃးၼႆႉ ဢွၵ်ႇမႃးၶဝ်ႈၼႂ်း ၶွၼ်ႇထရူဝ်ႇပွၵ်ႉ ၶွင် AC ၶႃႈၼေႃႈ။ ဢၼ်ဢွၼ်ႇၼၼ်ႉ ပဵၼ်ၶွင် DC ဢၼ်ၼႆႉပဵၼ်ၶွင် AC ၼႆႉ ၽႄၵၼ်ဝႆႉၸိူင်ႉၼႆၶႃႈ။ ၼႆႉၶႃႈ ဢၼ်ၼႆႉၶဝ်ႈမႃး ၼၼ်ႉၼႆႉ မႃးၽၢၼ်ႇ ၸီႇၼူဝ်ႇထၢႆႇမိူဝ်ႇ တူဝ်ၼိုင်ႈၶႃႈၼေႃႈ။ ၼႆႉၶႃႈ ႁႅင်းၾႆး 223 မိူဝ်ႈလဵဝ်ၼႆႉ ၸႂ်ႉၾႆးယူႇတီႈ 1.1 ဢႅမ်ႇ ၼႆၶႃႈၼေႃႈ။ ဢၼ်ၼႆႉ မဵၼ်းပရဵၵ်ႉၵိူဝ်ႇၶႃႈၼေႃႈ။ ဢၼ်ၼႆႉ လုၵ်ႈယွႆႈဝႃႈ ႁဝ်းၶႂ်ႈၽႄၵႂႃႇလၢႆသဵၼ်ႈၼႆၵေႃႈ မိူၼ်ၸိူင်ႉဝႃႈ ၶဝ်ႈထပ်းတႂ်ႈထပ်းၼိူဝ် သွင်ၾႆး ႁိူၼ်းဢွၼ်ႇ ၵေႃႈဝႃႈၵၼ်ၶႃႈၼေႃႈ။ ၼႆႉၵေႃႈ ၼႆႉတႄႉ ဢဝ်ဝႆႉ မိူဝ်ႈလဵဝ်ၼႆႉၼႃႇၶႃႈ ၸၢမ်းတူၺ်းၼႆႉ ဢဝ်ၶိုၼ်ႈဝႆႉတူဝ်လဵဝ်ၶႃႈ။ ဢူဝ်ႇၶေႇၼေႃႈ။ ပေႃးယဝ်ႉၼႆၵေႃႈ ဢွၵ်ႇမႃးၼႆႉ ဢွၵ်ႇမႃးၼႆႉ ဢွၵ်ႇမႃးၼႆႉၶႃႈၼေႃႈ။ ၼႆႉၶႃႈ သႂ်ႇ မိူဝ်ႈလဵဝ်ၼႆႉ သႂ်ႇဝႆႉ တိူၵ်ႈၸေႈၶႅင် သွင်တိူၵ်ႈၶႃႈၼေႃႈ။ ၼႆႉတိူၵ်ႈၼိုင်ႈ ၼႆႉတိူၵ်ႈၼိုင်ႈၶႃႈၼေႃႈ။ သႂ်ႇဝႆႉတိူၵ်ႈၸေႈၶႅင် သွင်တိူၵ်ႈၶႃႈ။ မိူဝ်ႈလဵဝ်ၼႆႉ မၼ်းၵိၼ်ယူႇ သွင်တိူၵ်ႈၼႆႉ ၵိၼ်ယူႇ 1.1 ဢႅမ်ႇၶႃႈၼေႃႈ။ 1.1 ဢႅမ်ႇ ၼႆႉၶႃႈ။ ၼႆႉၼေႃႈ ၾႆးလႅင်းၶႃႈၼႆႉ တိူၵ်ႈၸေႈၶႅင်။ ဢၼ်ၼႆႉၵေႃႈလႅင်း ဢၼ်ၼႆႉၽုၺ်ႇတူၺ်းလႆႈၶႃႈ။ ဢၼ်ၼႆႉတႄႉ မီးသင်တၢင်ႇၼႆႉ ၼႆႉၶႃႈ တိူၵ်ႈၸေႈၶႅင်ဝႆႉ ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေၸၢမ်းၼႄတူၺ်းပီႈၼွင်ႉႁဝ်း မၼ်းပဵၼ် ဢၼ်ဢိတ်ႇၼမ်ႉၶႅင်ၶႃႈၼေႃႈ။ ဢိတ်ႇၼႆႉ ဢၼ်ၼႆႉပဵၼ်ၶိူင်ႈဢိတ်ႇၼမ်ႉၶႅင်ၶႃႈ။ ၼႆႉ ၶိူင်ႈဢိတ်ႇၼမ်ႉၶႅင်။ ၼႆႉၶႃႈၼေႃႈ ၽုၺ်ႇ ၼႆႉၶႃႈၼေႃႈ။ ဢၼ်ၼႆႉ ၶိူင်ႈဢိတ်ႇၼမ်ႉၶႅင်ၵေႃႈ ပေႉၼႆႉၶႃႈၼေႃႈ။ ဢၼ်ၼႆႉ မႃးထႅင်ႈ မႃးၸၢမ်းတူၺ်းထႅင်ႈ။ ၸၢမ်းတေဢဝ်ဢၼ်လဵၵ်ႉမႃး တေႃႇဢၼ်သုင်ၶႃႈၼႃႇၼႆႉ၊ ဢၼ်ၵိၼ်ၾႆးသုင်ၵေႃႈၼႆႉ ဢၼ်ၵိၼ်ၾႆးၼႆႉ ၼႆႉၶႃႈၼႃႇ။ ဢၼ်ပဝ်ႇၶူၼ်ႁူဝ်ၶႃႈၼႃႇ၊ ဢၼ်ပဝ်ႇၶူၼ်ႁူဝ်ၼႆႉ မီးမၢႆ 1 မၢႆ 2 ၶႃႈၼႃႇ။ ၼႆႉ ၼႆႉ ဢၼ်ပဝ်ႇၶူၼ်ႁူဝ် ဢၼ်လႂ်ပဵၼ်ဢၼ်မႆႈ ဢၼ်လူမ်းတႄႉ မၼ်းဢဝ်ၵႂႃႇၽုၺ်ႇတင်းသွင်ၶႃႈၼႃႇ။ ဢၼ်ၼၼ်ႉၼႃႇ ၽုၺ်ႇတင်းသွင်ၶႃႈၼႃႇ။ ၼႆႉ ဢၼ်ပဝ်ႇၶူၼ်ႁူဝ်ၵေႃႈလႆႈ။ ပေႃးၽုၺ်ႇဢၼ်ပဝ်ႇၶူၼ်ႁူဝ်ၼႆႉ မၼ်းၵိၼ်ယူႇတီႈ 2.7 ဢႅမ်ႇ ၼႆၶႃႈၼေႃႈ။ ထႅင်ႈၶိုၼ်ႈမႃး 2.7 ဢႅမ်ႇ ဢၼ်ၼၼ်ႉ ပဝ်ႇၶူၼ်ႁူဝ် ၼႃႇ။ ဢၼ်ၼႆႉၵေႃႈ ပေႉလႆႈၼႆၶႃႈၼေႃႈ။ ဢူဝ်ႇၶေႇ ပေႉ ၵမ်းၼႆႉ ၼႆႉၵေႃႈ ၸၢမ်းဢၼ်ယႂ်ႇၶႃႈၼေႃႈ။ လုၵ်ႉတီႈ သွင်တိူၵ်ႈၼႆႉၵေႃႈ ၽုၺ်ႇဝႆႉၶႃႈၼေႃႈ။ တိူၵ်ႈၸႄႈၶႅင် သွင်တိူၵ်ႈၼႆႉၵေႃႈ ၽုၺ်ႇဝႆႉ ၽုၺ်ႇဝႆႉ ၵမ်းၼႆႉၵေႃႈ ၸၢမ်းဢၼ်ယႂ်ႇ ဢၼ်ၵိၼ်ၾႆးၼမ်လိူဝ်ၼႆႉ ၸွင်ႇတေပေႉၼႆၶႃႈၼေႃႈ။ မိူဝ်ႈလဵဝ် ၽႃႉပေႃးဝူတ်းဢဝ်ၼႆႉ ၵမ်းၼႆႉ မႃးၸၢမ်းတူၺ်းထႅင်ႈ မႃးၽုၺ်ႇတူၺ်းထႅင်ႈ ဢၼ်ၼႆႉၶႃႈ ပဵၼ်ပမ်ႉလူမ်းၶႃႈၼႃႇ။ ပမ်ႉလူမ်းၼႆႉ ႁႅင်းမၼ်းၼႆႉ ၼႆႉၶႃႈ 2.5 HP ၼႆၶႃႈၼေႃႈ။ ဢၼ်ၼႆႉပဵၼ်ႁႅင်းမၼ်းၶႃႈ။ မၼ်းတေၵိၼ်ၾႆးယူႇ မွၵ်ႈ 1000 ပၢႆၼႆၶႃႈၼႆႉ ဝတ်ႉမၼ်းၶႃႈၼေႃႈ 1000 ပၢႆၼႆၶႃႈ။ ၼႆႉၶႃႈ ၼဵမ်းၽဵတ်ႉမၼ်းယူႇၵႃႈၼႆႉ ဢေႃႈ 50 လိတ်ႉ 8 ပႃး ႁႅင်းမၼ်း ၼႆႉ ပႃႇဝႃႇမၼ်း 2.5 HP ၼႆၶႃႈၼေႃႈ။ ဢူဝ်ႇၶေႇ မႃးတၢမ်းတူၺ်းတူဝ်ၼႆႉၶႃႈၼေႃႈ။ ၼႆႉၵေႃႈ တေႃႇသၢႆဝႆႉၶႃႈၼႃႇ။ ၼႆႉ တေႃႇသၢႆ ဢၢႆႈလူင်ၼဵၵ်းၶူဝ်းလူၵ်ႈဝႆႉၶႃႈၼႃႇ။ ဢၼ်ၼႆႉၵေႃႈ ပေႉၶႃႈၼေႃႈ။ သဵင်တေလင်ဢိတ်းၶႃႈၼႃႇ။ ဢဝ်ၶႃႈ ဢၼ်ၼႆႉ ပမ်ႉလူမ်းၵေႃႈ ပေႉၼႃႇၶႃႈ။ တိၵ်းၵမ်း သဵင်လင်ၼႃႇၶႃႈ ၼႆႉၶႃႈ။ ပဵၼ်ပမ်ႉလူမ်း ပမ်ႉလူမ်း 2.5 HP ၵေႃႈ ပေႉၼႆၶႃႈၼေႃႈ။ ဢၼ်ၼႆႉ ဝႆႉယဝ်ႉၼၼ်ႉ ဢၼ်ၼႆႉ တေမႃး ဢၼ်ၼႆႉၶႃႈ တေၸၢမ်းဢၼ်ႁႅင်း ဢၼ်ၵိၼ်ၼမ်လိူဝ်ၼႆႉထႅင်ႈ။ ဢၼ်ၼႆႉ ၵိၼ် 1000 ပၢႆၶႃႈၼေႃႈ။ 1000 ပၢႆ 200 ဝတ်ႉၼႆႉၼႃႇ။ ၼႆႉ ၸၢမ်းတေဢၼ်ၵိၼ်ၼမ်လိူဝ်ၼႆႉၼႆႉ ပဵၼ် ဢၼ်ၵိၼ်ၼမ်လိူဝ်မၼ်းၼႆႉ မီးထႅင်ႈၼႆႉ မီးသင်ထႅင်ႈ။ ဢေႃႈ ၵမ်းပလႆႈၽုၺ်ႇၶလူင်ၵၼ်ၼႃႇ။ ၼႆႉၶႃႈ ၽုၺ်ႇဢဝ်ၾႆးလႅင်းမႃးၼႃႇ။ မၼ်းပဵၼ်မေႃႇတႃႇၸၼ်ၼမ်ႉၶႃႈၼႆႉ။ ပဵၼ်မေႃႇတႃႇသမ်ႇမိူတ်ႉၼႃႇ ဢၼ်ၸွမ်လူင်းၵႂႃႇၼႂ်း LPG ၼၼ်ႉၶႃႈၼေႃႈ။ ၼႆႉၶႃႈ ၵေႃႈလႆႈၽုၺ်ႇၼႃႇ။ ဢူဝ်ႈ ၶိုၼ်ႈၵႃႈၼႆႉၼႆႉ ၼႆႉၵေႃႈ ၶဝ်သႂ်ႇသၢႆ ၽင်သႂ်ႇလွတ်ႇမႃးၼႆႉ မီးၼႆႉၶႃႈၼႆႉ မေႃႇ ၼၼ်ႉၶႃႈၼႆႉ မေႃႇ။ ဢၼ်ၼႆႉပဵၼ်မေႃႇ LPG တၢင်းလိုၵ်ႉ 150 ပေႇၶႃႈၼေႃႈ။ သမ်ႉယွၼ်ႇပမ်ႉၼၼ်ႉ ယွၼ်ႇမေႃႇတႃႇၼၼ်ႉ လူင်းၵႂႃႇ 80 ပေႇ ယွၼ်ႇလူင်းတိူၵ်ႈၼႆၶႃႈၼႆႉ။ ပေႃးတိူၵ်ႈၼႆ မၼ်းတေဢဝ်ဢူၼ်ႇဢဝ်သၢႆၶိုၼ်ႈမႃး။ သၢႆမၼ်းၵေႃႈ မီးၵၼ်ၼႃႇ မႃးၵၼ်ၼႃႇ ၼမ်ႉယွတ်ႇၸိၵ်းၸိၵ်းဢႃႉ။ ဢၼ်ၼၼ်ႉၶႃႈ ၼႆႉၶႃႈ မၼ်းပဵၼ်ပမ်ႉ မေႃႇတႃႇသမ်ႇမိူတ်ႉၼႆႉ ဢၼ်ယၢဝ်းယၢဝ်းၶႃႈၼႆႉ ဢၼ်ၸွမ်လူင်းဢၼ်ၼၼ်ႉၼႆႉ ၶဝ်ၵေႃႈ ၼမ်ႉၵေႃႈတေဢွၵ်ႇမႃးၼႆႉ ၶိုၼ်ႈၵႂႃႇဝႆႉၼႂ်းပုင်းႁဝ်းၼၼ်ႉၶႃႈၼေႃႈ။ ၼႆႉၶႃႈ ၽုၺ်ႇၼႆႉ ၼႆႉၶႃႈၼႃႇ ၼႆႉၶႃႈ မေႃႇတႃႇလုၵ်ႈၼႆႉၼႆႉ ၵိၼ်ယူႇမွၵ်ႈ 1700 ဝတ်ႉၶႃႈၼႃႇ။ ဢေႃႈ မၼ်းယူႇၸၼ်ၵေႃႈၸၼ်လိုၵ်ႉၶႃႈၼႃႇ 80 ပေႇ ပွႆႇလူင်းၼႂ်းလိၼ်ၶႃႈ။ ၼႆႉၶႃႈ ၼႆႉဢဝ်ၾႆးသူဝ်ႇလႃႇၸၼ်ဝႆႉၶႃႈၼႃႇ ၾႆးသူဝ်ႇလႃႇဝႆႉၶႃႈၼေႃႈ။ ၵူၺ်းၵႃႈ ၼင်ႇႁိုဝ်တေပေႉၼၼ်ႉ ႁဝ်းၵေႃႈယူႇတူၺ်းတီႈႁႅင်း ဢိၼ်ႇဝႃႇတိူဝ်ႇႁဝ်း ႁႅင်းပီႇထီႇႁဝ်းၶႃႈၼေႃႈ။ ဢၼ်ၼႆႉလႆႈပေႉလႆႈလီလီၶႃႈၼႃႇ။ ၾႆးဢမ်ႇမႃးၶႃႈ မိူဝ်ႈလဵဝ်။ မႃးၶဝ်ႈမိူဝ်းတူၺ်းဢႅမ်ႇမၼ်းၶႃႈၼေႃႈ မၼ်းၵိၼ်ၵႃႈႁိုဝ်ၼႆႉ မၼ်းၵိၼ်ၾႆးမၼ်းၵႃႈႁိုဝ်ၼႆႉ။ ၼႆႉၶႃႈ မေႃႇတႃႇၸၼ်ၼမ်ႉၼႆႉ ၵိၼ်ယူႇ မိူဝ်ႈၵႆႈသွင်လုၵ်ႈၼႆႉ ၼႆႉၵိၼ် 1.1 ၶႃႈၼေႃႈ။ ဢၼ်ၼႆႉတေၵိၼ်ယူႇ မေႃႇတႃႇၼႆႉတေၵိၼ်ယူႇမွၵ်ႈ 8 ဢႅမ်ႇၶႃႈ မိူဝ်ႈလဵဝ်ပဵၼ် 9.4 ၶႃႈၼေႃႈ။ မေႃႇတႃႇၼႆႉ မေႃႇတႃႇလုၵ်ႈလဵဝ်ၵိၼ် 8 ဢႅမ်ႇၼႆႉၶႃႈ ဢၼ်ၼႆႉတင်းပေႉၶႃႈၼႃႇ။ မႃးတူၺ်းဝတ်ႉမၼ်းၼႆႉ ၼႆႉၶႃႈ 1.8 ၵီႇလူဝ်ႇဝတ်ႉၼႆႉ မၼ်းပဵၼ် 1800 ဝတ်ႉၼၼ်ႉၶႃႈၼႃႇ 1840 ဝတ်ႉၼၼ်ႉၶႃႈၼႃႇ။ ၼႆႉၶႃႈ လုၵ်ႉတီႈသူဝ်ႇလႃႇ မႃးၶဝ်ႈဢႅမ်ႇဝႃႇတႃႇ လုၵ်ႉတီႈဢႅမ်ႇဝႃႇတႃႇ ဢွၵ်ႇမႃးပဵၼ်ၾႆး 220 ၼႆႉၵေႃႈ ဢွၵ်ႇမႃးၼၼ်ႉၼႆၶႃႈၼႃႇၼႆႉ ဢွၵ်ႇမႃးၸႂ်ႉၼႃႇ။ ၼႆႉ မိူဝ်ႈလဵဝ် ပီႇထီႇ ၵိုတ်းယူႇတီႈ 55.5 ပူဝ်ႇၼႆၶႃႈၼေႃႈ။ မၼ်းၸၼ်ႁႅင်းပီႇထီႇၵႃႈႁိုဝ်ၼႆ ၸၼ်ႁႅင်းပီႇထီႇၵႂႃႇ 36 ဢႅမ်ႇၶႃႈၼေႃႈ။ သမ်ႉ မိူဝ်ႈလဵဝ် သူဝ်ႇလႃႇၼႆႉ ၸွႆႈလႆႈ 1.1 ဢႅမ်ႇ ၼႆၶႃႈၼေႃႈ။ မိူဝ်ႈလဵဝ် လႅတ်ႇၵေႃႈဢမ်ႇမႃး ၽႃႇဝူတ်ႉ ၸၼ်ဢဝ်ၼႂ်းၼႆႉ ၵမ်ႈၼမ်ၵူၺ်းၶႃႈၼႆႉ၊ ၸၼ်ဢဝ်ၼႂ်း PT ၵမ်ႈၼမ်ၵူၺ်း ၼႆၶႃႈ။ သူဝ်ႇလႃႇတႄႉ မႃး 140 ဝတ်ႉၵူၺ်း ၼႃႇၼေႃႈ၊ 140 ဝတ်ႉ ၵမ်ႈၼမ် မၼ်းၸၼ်ဢဝ်ၼႂ်း PT ၶႃႈၼႆႉ ၼႆၶႃႈ။ ၼႆၶႃႈ ၶိုၼ်ႈ 81% ၼႆၶႃႈၼေႃႈ။ ၶိူင်ႈၸႂ်ႉၾႆးၾႃႉ ဢၼ်မီးယူႇၼႂ်းႁိူၼ်းမိူဝ်ႈလဵဝ်ၼႆႉတႄႉ ပေႉၵူႈမဵဝ်းၶႃႈၼႆႉ ပေႉၵူႈဢၼ်ဢဝ်ၶႃႈ။ ပေႃးဝႃႈ ၼႂ်းႁိူၼ်းၼိုင်ႈလင်ၼႆႉတႄႉ မၼ်းၵေႃႈ ၶိူင်ႈၸႂ်ႉၾႆးၾႃႉၵေႃႈ တေဢမ်ႇမိူၼ်ၵၼ်ၶႃႈၼႆႉ။ မၢင်ႁိူၼ်းၵေႃႈမီးၼမ် မၢင်ႁိူၼ်းၵေႃႈမီးဢေႇ ၼႆၶႃႈ။ ဢၼ်လဵၵ်ႉလဵၵ်ႉၼႆႉ မၼ်းၸင်ႇ မေႃႈႁုင်ၶဝ်ႈဝႃႈ ဢၼ်တူမ်ႈၼမ်ႉမႆႈၸိူဝ်းၼႆႉ ဢမ်ႇၸၢမ်းဢဝ်ၶႃႈၼႆႉ။ မၼ်းလဵၵ်ႉလိူဝ်ၸိူဝ်းၼႆႉ လဵၵ်ႉလိူဝ်ၸိူဝ်းဢၼ်ပမ်ႇလူမ်းၼႆႉ ပမ်ႇလူမ်းၵိၼ်ႁႅင်းၾႆးၼမ် တႄႉၼႆႉ ယင်းပေႉၼႆလႄႈ ဢၼ်ၸိူဝ်းၼၼ်ႉၼႆႉ ၵူၼ်းၶႅၼ်းဝႃႈႁိုဝ်ဢဝ်ၼႃႇ။ ၼႆၶႃႈ ၽုၺ်ႇဝႆႉၶႃႈၼႆႉ တိူၵ်ႈၸေႈၶႅင်သွင်တိူၵ်ႈ ဢၼ်ဢိတ်းၼမ်ႉၶႅင်ၼႆႉ မိူဝ်ႈလဵဝ် ၾႆးဢမ်ႇမႃးၶႃႈၼႃႇ ၾႆးဝဵင်း ဢမ်ႇမႃးၶႃႈ လပ်းသိင်ႇ ၾႆးမွတ်ႇၶႃႈ ၼႆႉ ၶၢဝ်းယၢမ်း 1 မူင်းပၢႆ ဝၼ်းထီႉ 18 ၶႃႈၼေႃႈ 12 လိူၼ် 2022 ယဝ်ႉၵေႃႈ မႃးရီႇဝိဝ်းၼႄ ၸုမ်ႇၼႆႉၶႃႈၼေႃႈ ၸုမ်ႇၼႆႉၵႃႈၶၼ်မၼ်းၵေႃႈ လႆႈဝႃႈယႂ်ႇဢဝ်ၶႃႈၼႃႇ ယဝ်ႉၵႃႈၶၼ်ၵေႃႈယႂ်ႇ ႁႅင်းၾႆးၵေႃႈယႂ်ႇ ပေႃးဢမ်ႇႁဵတ်းၼၼ်ၵေႃႈ ၶဝ်တေဢမ်ႇပေႉထၢၼ်ႇၼႆႉၼႃႇၶႃႈၼေႃႈ ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ တီႈတူၺ်းတေႃႇပေႃးသုတ်း ဢၢႆႈၶႃႈ မိူဝ်ႈလဵဝ် ၸႂ်ဝႃႈမၼ်းၵေႃႈ လိူဝ် 89% ၶႃႈၼေႃႈ။ PT ၸႅၵ်ႉတူၺ်းၼႂ်းၼႆႉၵေႃႈလႆႈၶႃႈ။ မိူဝ်ႈလဵဝ် ၾႆးသႅင်လႅတ်ႇမႃးတီႈ 0.81 ဢႅမ်ႇၼႆႉ ပေႃးဝႃႈ မၼ်းပဵၼ်တႃႇလၢႆႉၶႃႈၼေႃႈ လုၵ်ႉတီႈသူဝ်ႇလႃႇမႃး ႁဝ်းဢဝ်မႃးၸႂ်ႉၾႆးၵမ်းလဵဝ် ပေႃးဝႃႈ ၾႆးဢၼ်ႁဝ်းၸႂ်ႉၼႆႉ ၼႂ်းလူတ်ႇၼႆႉၶႃႈၼႃႇ ၼႂ်းႁၢင်ႈႁိူၼ်းၼႆႉ ၼႂ်းႁိူၼ်းႁဝ်းၸႂ်ႉပူၼ်ႉသူဝ်ႇလႃႇ ႁဵတ်းၾႆးမႃးလႆႈၼႆ မၼ်းၵေႃႈတေဢဝ်ၸၼ်ဢဝ်ၼႂ်း PT မႃးၸွႆႈၼၼ်ႉၶႃႈၼႃႇ။ မၼ်းပဵၼ် ႁၢႆးပရိတ်ႉ ဢိၼ်ႇဝႃႇတိူဝ်ႇ ၼႆၶႃႈၼႃႇ။ ႁၢႆးပရိတ်ႉ ဢိၼ်ႇဝႃႇတိူဝ်ႇၼႆႉ မၼ်းဢဝ် ပေႃးဝႃႈ မီးလႅတ်ႇလႃးလႃးၼႆ ႁဝ်းဢဝ်ၾႆးၾႃႉသၢင်ႈၵေႃႈလႆႈၶႃႈၼႃႇ။ ၼႆႉ ဢဝ်ၾႆးၾႃႉၶဝ်ႈၵၼ်ၼႃႇ NL ၶဝ်ႈၵၼ်ၼႆၵေႃႈ ဢဝ်ၾႆးၾႃႉသၢင်ႈၵေႃႈလႆႈၼႆၶႃႈ။ မၼ်းဢဝ်ၾႆးၾႃႉမႃးလေႃးလႆႈၼႆ ၸင်ႇဝႃႈႁွင်ႉ ႁၢႆးပရိတ်ႉ ၼၼ်ႉၶႃႈၼေႃႈ။ ႁၢႆးပရိတ်ႉ ဢိၼ်ႇဝႃႇတိူဝ်ႇ ဢေႃႈၶႃႈ။ ယဝ်ႉၵေႃႈ မႃးၸၢမ်းၼႄတူၺ်း ရီႇဝိဝ်းၼႄတူၺ်းၵေႃႈ မီးၼင်ႇၼႆၶႃႈၼေႃႈ။ သူၼ်ၸႂ် ၶႂ်ႈတၢပ်ႈ ၶႂ်ႈလႆႈၾႆး ၶႂ်ႈၸႂ်ႉၾႆး ၶႂ်ႈသုင်းၾႆး ၵပ်းသိုပ်ႇမႃးလႆႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။